မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 1 2021 ၶႃႈ ပီတႆးၶႃႈ 2115 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈၶႃႈ ယၢမ်း 5 မူင်း 24 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇ လၢႆႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝၢႆးသေတပ်ႉသိုၵ်း RCSS ၶူဝ်းလၢႆး ၶဝ်ႈဢဝ်ပိုၼ်ႉတီႈၼႂ်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈတွၼ်ႈၵျွၵ်ႉမႄးၶႃႈ ႁဵတ်းႁႂ်ႈသိုၵ်းဢူၺ်းလီပွတ်းႁွင်ႇ ႁူမ်ႈႁႅင်းၵၼ်သေ မႃးယူႇၸမ်ဝႆႉ ဝၢၼ်ႈတေႃႉသၢင်ႇၼႆႉၼေႃႈ ယၢမ်းလဵဝ်ၼႆႉၼေႃႈ ႁဝ်းၶႃႈတေလႆႈႁၼ်ၵၼ်ၼႂ်းၶၢဝ်ႇသူဝ်ႇသျႄႇဢွၼ်ႇလၢႆး သိုၵ်း SSPP ဝၢၼ်ႈႁႆး လႄႈ သိုၵ်း TNLA တပ်ႉၽူင်းၵျေႃႇ သိုၵ်းသွင်ပီႈၼွင်ႉ ဢွၼ်ၵၼ်မႃးယူႇၸမ်ဝႆႉ ဝၢၼ်ႈတေႃႉသၢင်ႇယဝ်ႉ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် ဢၼ်ၼႆႉၵေႃႈပဵၼ် လွင်ႈသိုၵ်းမၢၼ်ႈ ဢဵၼ်ႁႅင်းသိုၵ်းမွၵ်ႈ 70 ၵေႃႉၼႆႉၼေႃႈ ၶဝ်ႈမႃးတီႈၼႂ်းဝၢၼ်ႈတေႃႉသၢင်ႇ မိူဝ်ႈဝႃးၼႆႉထႅင်ႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသၢမ် လွင်ႈ RCSS SSA ဢဝ်လဵၵ်းလႅမ်ၽင်ဝႆႉၸွမ်းတၢင်းဝၢၼ်ႈၸၢမ်ၼမ်ႉသၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈၼႆယဝ်ႉ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ဝၢႆးသေတပ်ႉသိုၵ်းၶူဝ်းလၢႆး RCSS ၶဝ်ႈပုတ်ႈဢဝ်တီႈယူႇသိုၵ်းလွႆ TNLA ၸုမ်းတပ်ႉၽူင်းၵျေႃႇ တီႈဝၢၼ်ႈတေႃႉသၢင်ႇ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ တေပဵၼ်ၽႆးသိုၵ်းတိုၵ်းၵၼ်ထႅင်ႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ၸၢင်ႈပဵၼ်လႆႈၶႃႈ။ သိုၵ်းမၢၼ်ႈၵေႃႈ တေႃႉၵူၼ်းၶဝ် ၶဝ်ႈၵႂႃႇတၢင်းတေႃႉသၢင်ႇ သိုၵ်းၶူဝ်းၶဵဝ် ဝၢၼ်ႈႁႆး တပ်ႉၵဝ်ႈသၢမ်တူဝ်ၼႆႉၼေႃႈ တီႈဢၼ်ၶိင်းသႅင်ၾႃႉဢွၼ်ႁူဝ်ၼၼ်ႉ ၶွၼ်ႈတပ်ႉၶဝ်မႃးထိုင်တီႈမိူင်းၵုင်း တီႈႁိမ်းႁွမ်း သိုၵ်းလွႆယူႇဝႆႉယဝ်ႉ ဝႃႈၼႆ။ သိုၵ်းၶူဝ်းလၢႆးလႄႈ လႆႈၾၢင်ႉသတိတႄႉတႄႉ သင်ပဵၼ်ပၢင်တိုၵ်းထႅင်ႈပွၵ်ႈၼႆႉ ၸၢင်ႈပဵၼ်ပၢင်တိုၵ်းဢၼ်ယႂ်ႇလူင်သေ မိူဝ်ႈပူၼ်ႉမႃးၼၼ်ႉ ဝႃႈၼႆ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 1 2021 ၼႆႉၼေႃႈ ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် လၢတ်ႈမႃးဝႃႈ သိုၵ်းမၢၼ်ႈဢၼ်ပွင်ႇၶၢဝ်ႇ ပၼ်သိုၵ်းၶူဝ်းလၢႆးႁဝ်းဝႃႈ တေယွၼ်းၽၢတ်ႇၵႂႃႇၼႂ်းဢိူင်ႇတေႃႉသၢင်ႇသေ ဢၼ်ပူၼ်ႉလူင်းၵႂႃႇ တၢင်းဝၢၼ်ႈပၢၼ်းတၢင်ႇၼၼ်ႉၼႃႇ ဢမ်ႇႁဵတ်းၸွမ်းၼင်ႇဢၼ်ၶဝ်လၢတ်ႈသေ မိူဝ်ႈၶမ်ႈဝႃး မိူဝ်းၶႄႉတီႈၵျွင်းၶမ်းတေႃႉသၢင်ႇသေဢမ်ႇၵႃး သေဢမ်ႇၵႂႃႇတၢင်းလႂ်လႄႈ သိူဝ်လၢႆးႁဝ်းၶႃႈ ပေႃးဢမ်ႇၵႂႃႇၵေႃႈ သဵင်ၵွင်ႈတေဢမ်ႇလွတ်ႈတႅၵ်ႇယဝ်ႉ ဝႃႈၼႆ။ ၸုမ်းဢၼ်တေၸွမ်းမႃးတၢင်းလင်ၵေႃႈ တေဢမ်ႇပၼ်ၶဝ်မႃးထႅင်ႈယဝ်ႉ ဝႃႈၼႆ။ မိူဝ်ႈလဵဝ်ဢၼ်ထူဝ်းၶဝ်ႈမႃး မိူဝ်ႈၶမ်ႈဝႃးၼၼ်ႉတႄႉ မီးယူႇ 70 ၵေႃႉၼႆယဝ်ႉ ဝႃႈၼႆ။ ယူႇဢမ်ႇၵႆၵၼ်တင်းသိူဝ်လၢႆးသေဢိတ်း ၶဝ်ယူႇၼႂ်းဝၢၼ်ႈၵျွင်းၶမ်းႁေ သိူဝ်လၢႆးႁဝ်းသမ်ႉယူႇဝႆႉ ႁွပ်ႈၸွမ်းၼိူဝ်လွႆၵေႃႈမီးၼႆႉၼေႃႈ ၸွမ်းၼႂ်းဝၢၼ်ႈၵေႃႈမီးမိူၼ်ၵၼ်ၶႃႈ လႄႈ ဢမ်ႇၶၢႆႉတီႈတႄႉၵေႃႈ တေလႆႈသိုပ်ႇၶၢႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ ဢဵၼ်ႁႅင်း 10 60 ထိုင် 70 ၵေႃႉၼႆႉၼေႃႈ။ ဢၼ်ၼႆႉၶဝ်ပွင်ႇၶၢဝ်ႇမႃးတီႈတပ်ႉသိုၵ်း RCSS ၶူဝ်းလၢႆးဝႃႈ တေယွၼ်းၽၢၼ်ႇဝၢၼ်ႈတေႃႉသၢင်ႇသေလႄႈ တေၵႂႃႇတၢင်းဝၢၼ်ႈပၢၼ်းတၢင်ႇၼႆႉၼေႃႈ။ ၵူၺ်း ၶဝ်လၢတ်ႈလွင်ႈၼိုင်ႈ သမ်ႉႁဵတ်းၵႂႃႇထႅင်ႈလွင်ႈၼိုင်ႈၼႆႉၼေႃႈ။ လၢတ်ႈဝႃႈတေၽၢၼ်ႇမႃးတၢင်းဝၢၼ်ႈတေႃႉသၢင်ႇလႄႈ ၵႂႃႇတၢင်းဝၢၼ်ႈပၢၼ်းတၢင်ႇ ၵူၺ်းၶမ်ႈဝႃးၼႆႉ သိုၵ်းမၢၼ်ႈႁႅင်းသိုၵ်း 70 ၵေႃႉၼႆႉၼေႃႈ ၶႃႈယူႇတီႈဝၢၼ်ႈၵျွင်းၶမ်း ၼႂ်းဝၢၼ်ႈတေႃႉသၢင်ႇ ဢမ်ႇၵႂႃႇတၢင်းလႂ် ယူႇဝႆႉယူႇတီႈၵျွင်းမုၼ်ၸဝ်ႈၼႆႉၼေႃႈ။ ဢေႃႈၶႃႈ ပ ပႂ်ႉတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၼႆၼေႃႈ။ ပေႃးၶႃႈတေမႃးတူၺ်းယၢမ်းလဵဝ်ၼႆႉ တင်ႈတႄႇတပ်ႉသိုၵ်း RCSS ၶူဝ်းလၢႆး ၶဝ်ႈမႃးပုတ်ႈဢဝ်ၼႃႈတီႈသိုၵ်း TNLA ၸုမ်းတႃႉၽူင်းၵျေႃႇလႄႈ သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉၼႆၼေႃႈ ႁဵတ်းႁႂ်ႈသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈမႃးတီႈၼႂ်းဝၢၼ်ႈတေႃႉသၢင်ႇထႅင်ႈၶႃႈ။ ယဝ်ႉၵေႃႈ သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉ SSPP ဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵျေႃႇၼႆၼေႃႈ ၵေႃႈမႃးယူႇဝႆႉ ၸမ်ဝၢၼ်ႈတေႃႉသၢင်ႇမိူၼ်ၵၼ်ယဝ်ႉၼႆၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ၵူဝ်လႆႈပဵၼ်ပၢင်တိုၵ်းထႅင်ႈၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်တပ်ႉသိုၵ်းၸိုင်ႈတႆးၶႃႈ RCSS ၼႆၼေႃႈ ႁႂ်ႈတူဝ်ႈတၼ်းဝႆႉယူႇၵူႈၶၢဝ်းယၢမ်း တႃႇတေပႂ်ႉႁပ်ႉတွၼ်ႈ ၸုမ်းဢူၺ်းလီပွတ်းႁွင်ႇၼၼ်ႉၼႆၼေႃႈ ယႃႇပေဝႆႉမဝ်မၢင်လႃးလႃးၶႃႈ။ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ သိုၵ်းဢူၺ်းလီပွတ်းႁွင်ႇ ဢဵၼ်ႁႅင်းသိုၵ်းၵေႃႈၼမ်ယူႇမိူၼ်ၵၼ် ဝူၼ်ႉဝႃႈ 400-500 ၼႆၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇလႆႈႁၼ်မႅၼ်ႈ ဢၼ်ပဵၼ်ၽဵတ်ႉၶွင်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈလႆႈၽူတ်ႉတၢင်ႇၶၢဝ်ႇလူင်းဝႃႈ ဢမ်ႇႁိုင်ဢမ်ႇၼၢၼ်း ၶဝ်တေၶိုၼ်းတိုၵ်းဢဝ် ဝၢၼ်ႈတေႃႉသၢင်ႇ ဝႃႈၼႆၶႃႈ။ လႆႈယိၼ်းၶၢဝ်ႇဝႃႈ ၶဝ်လႆႈၽူတ်ႉလူင်းၸိူင်ႉၼၼ်ၼႆၼေႃႈ လႆႈႁၼ်ၽဵတ်ႉၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ ၶဝ်လၢတ်ႈဝႃႈ သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉ SSPP ဝၢၼ်ႈႁႆးလႄႈ သိုၵ်းလွႆ TNLA ၸုမ်းတႃႉၽူင်းၵျေႃႇ တေႁူမ်ႈႁႅင်းသိုၵ်းၵၼ် မွၵ်ႈ 1000 ၵေႃႉၶႃႈ။ ယဝ်ႉၵေႃႈ တေဢဝ်ၸတ်းပႃး တပ်ႉသိုၵ်း ဢၼ်ၵတ်ႉၶႅၼ်ႇသေ တေႁဵတ်းမႃးသၢမ်ငႃးသိုၵ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပွင်ႇဝႃႈ ၼိုင်ႈငႃးသိုၵ်းၵေႃႈမွၵ်ႈ 300 ပၢႆၼႆၼေႃႈ။ ၶဝ်ဝႃႈတေၸႂ်ႉဢဵၼ်ႁႅင်းၵူၼ်း မွၵ်ႈ 1000 ၵေႃႉၼႆၶႃႈ။ ဢၼ်ၼႆႉၵေႃႈ ၶဝ်လၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ တေယႂ်ႇလူင်တႄႉတႄႉ ယႂ်ႇၵႂႃႇမိူဝ်ႈၵွၼ်ႇပူၼ်ႉမႃးၼၼ်ႉ ဝႃႈၼႆၼႆၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ပၢင်တိုၵ်းၼႂ်းဢိူင်ႇတေႃႉသၢင်ႇ ၸႄႈတွၼ်ႈၵျွၵ်ႉမႄး တေပဵၼ်ထႅင်ႈဢမ်ႇႁၢင်ႉၼႆၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ် ၵေႃႈဝႃႈလႆႈႁၼ် ၽဵတ်ႉၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ၽူတ်ႉလူင်းဝႆႉၸိူင်ႉၼၼ်ၶႃႈ။ ၶဝ်ဝႃႈတေၸႂ်ႉႁႅင်းၵူၼ်း မွၵ်ႈ 1000 ၵေႃႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆၼေႃႈဝႃႈ ၸွင်ႇတေမိူၼ်ၼင်ႇတီႈၶဝ်ၽူတ်ႉလူင်းၼႂ်းၽဵတ်ႉၼၼ်ႉၶႃႈႁႃႉ ဢမ်ႇၼၼ် ၽူတ်ႉတႄႉႁိုဝ် ၽူတ်ႉလဵၼ်ႈ ဢၼ်ၼႆႉၵေႃႈ ဢမ်ႇမီးၽႂ်ႁူႉၼႆၼေႃႈ။ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်း ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ သိုပ်ႇၼႆႉမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ မီးၶၢဝ်ႇၵၢဝ်ႇၼႄဝႃႈ RCSS ဢဝ်လဵၵ်းလႅမ် ၽင်ဝႆႉၸွမ်းတၢင်း ဝၢၼ်ႈၸၢမ်ၼမ်ႉသၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃး ဝႃႈၼႆၶႃႈ။ သွင်သၢမ်ဝၼ်းၼႆႉ မီးၶၢဝ်ႇဢွၵ်ႇမႃးဝႃႈ RCSS SSA ဢဝ်လဵၵ်းလႅမ် ၽင်ဝႆႉၸွမ်းသဵၼ်ႈတၢင်းသၢႆတၢင်း ဝၢၼ်ႈၸၢမ်ၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇသေ ႁဵတ်းႁႂ်ႈပေႃႈမႄႈၵူၼ်းမိူင်း မီးလွင်ႈယၢပ်ႇၽိုတ်ႇတႃႇၵႂႃႇမႃး ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃး ပဵၼ်သေၸုမ်းၸုမ်း ၶႂ်ႈယႃႉၵဝ်းၸိုဝ်ႈသဵင် တပ်ႉသိုၵ်းၸိုင်ႈတႆး RCSS SSA ၵူၺ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝႃးဝၼ်းထီႉ 21 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 9 ၶမ်ႈ ပီတႆး 2115 ၼီႈ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈ RCSS ဢဝ်လဵၵ်းလႅမ် ၽင်ဝႆႉၸွမ်းသဵၼ်ႈတၢင်းသၢႆတၢင်း ဢၼ်လုၵ်ႉတီႈဝၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၵႂႃႇတၢင်းဝဵင်းၼမ်ႉသၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃး။ တပ်ႉသိုၵ်းၸိုင်ႈတႆး RCSS SSA ဢမ်ႇမီးပၵ်းပိူင် ပေႃႇလသီႇ ဢၼ်ပၼ်တၢင်းတုၵ်ႉၶ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇၸိူင်ႉၼၼ်။ သင်ဝႃႈ လွင်ႈဢဝ်လဵၵ်းလႅမ် ႁၢင်ႈၽင်ဝႆႉၸွမ်းတၢင်းၼႆႉ ၸႂ်ႈတႄႉယူႇ ပေႃးၼႆၸိုင် တေပဵၼ်သေၸုမ်းၸုမ်း ၶႂ်ႈယႃႉၵဝ်း ၸိုဝ်ႈသဵင် RCSS သေ ႁဵတ်းႁႂ်ႈ ႁဵတ်းသၢင်ႈၵႂႃႇၵူၺ်းၼႆယဝ်ႉ ဝႃႈၼႆ။ ၼႂ်းၸႄႈဝဵင်းၵျွၵ်ႉမႄး ပိုၼ်ႉတီႈဢၼ် RCSS လႄႈ သိုၵ်း TNLA ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ယၢမ်းၽွင်းတေႃႈလဵဝ် သွင်ၽၢႆႇ ဢမ်ႇပဵၼ်ပၢင်တိုၵ်းၵၼ်ယဝ်ႉသေတႃႉ ယွၼ်ႉတပ်ႉသိုၵ်းၸိုင်ႈတႆး RCSS SSA မီးဝႆႉယူႇလႄႈ ပေႃႈမႄႈၵူၼ်းမိူင်း ဢၼ်လႆႈပၢႆႈၽေးပၢင်တိုၵ်း မႃးယူႇသဝ်းဝႆႉတီႈ ဝဵင်းၵျွၵ်ႉမႄးသေ ဢမ်ႇပႆႇႁတ်းပွၵ်ႈၶိုၼ်းႁိူၼ်းယေး ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈလႃးလႃး ပဵၼ်ယွၼ်ႉသိုၵ်း TNLA လွၵ်ႇငိူတ်ႈပေႃႈမႄႈၵူၼ်းမိူင်း ဝႃႈသင် သိုၵ်း TNLA တေၽိူမ်ႉထႅမ်ၵွင်ႈၵၢင်ႇ ႁႅင်းသိုၵ်းတင်းၼမ်သေ လိုပ်ႈႁေႃႈ RCSS တေပဵၼ်ပၢင်တိုၵ်းယႂ်ႇလူင်ၼႆလႄႈ ပေႃႈမႄႈၵူၼ်းမိူင်း ဢမ်ႇႁတ်းပွၵ်ႈမိူဝ်းႁိူၼ်းၶိုၼ်းယေး ၼႆယဝ်ႉ။ ၸဝ်ႈသိုၵ်းဢုမ်ႈၶိူဝ်း ယင်းၽၢၵ်ႇၵႂၢမ်းထိုင် ပေႃႈမႄႈၵူၼ်းမိူင်းႁဝ်းၶႃႈဝႃႈ ယႃႇပေတူၵ်းၸႂ်ၵူဝ်ႁေၼႃႇ ၽႅဝ်ၼႆၼေႃႈ ပွၵ်ႈမိူဝ်းၶိုၼ်းႁိူၼ်းယေး ၽႂ်မၼ်းၵေႃႈလီယဝ်ႉဝႃႈ။ သင်ဝႃႈသိုၵ်း TNLA မႃးတိုၵ်းယိုဝ်း RCSS ၵေႃႈ ဢမ်ႇပဵၼ်ပၢင်တိုၵ်းႁိမ်းဝၢၼ်ႈ ၸွမ်းၼင်ႇပွင်ပဵၼ်လႆႈၼၼ်ႉၼႃႇ ယူႇတီႈ RCSS/SSA တေၶတ်းၸႂ်ငိူင်ႉဝႄႈယူႇယဝ်ႉ။ ယၢမ်းၽွင်းတေႃႈလဵဝ်ၵေႃႈ သိုၵ်း RCSS ယူႇဝႆႉၸွမ်းထိူၼ်ႇၸွမ်းလွႆၵူၺ်း ဢမ်ႇလႆႈယူႇၼႂ်းဝၢၼ်ႈ ဝႃႈၼႆ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ပေႃးတေဢမ်ႇယုမ်ႇၽိတ်းႁၼ် ၽိတ်းၼိူဝ်တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉၼႃႇ ၶႂ်ႈတိုၵ်းသူၼ်းထိုင် ပေႃႈမႄႈၵူၼ်းမိူင်း ပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ႁႂ်ႈမေႃထတ်းထွင် ႁႂ်ႈမေႃ ၸႅၵ်ႇၽႄဝႃႈ ၶၢဝ်ႇဢၼ်လႂ်ပဵၼ်ဢၼ်တႄႉ ၶၢဝ်ႇဢၼ်လႂ်ပဵၼ်ဢၼ်ပွမ် ႁပ်ႉထွမ်ႇလူဢၢၼ်ႇၶၢဝ်ႇၵႂႃႇ ၼႆၶႃႈဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉၼေႃႈ ၵေႃႈမီးၶၢဝ်ႇၵၢဝ်ႇၼႄ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶေႃႈလၢႆးဝႃႈ ဢဝ်လဵၵ်းလႅမ်ၽင်ဝႆႉၸွမ်းသဵၼ်ႈတၢင်းသၢႆတၢင်း ၼမ်ႉတူႈ ဝၢၼ်ႈၸၢမ်ၼႆႉၼေႃႈ ၵႂႃႇၸႄႈဝဵင်းၼမ်ႉတူႈ ဝဵင်းၼမ်ႉသၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇဝႃႈ ၶႃႈၸဝ်ႈၼုမ်ႇၵေႃႈ ယုမ်ႇယမ်ဝႃႈ ၵေႃႈၶၢဝ်ႇၼႆႉတႄႉ ပဵၼ်ၶၢဝ်ႇဢၼ်ၶယႃႉၸိုဝ်ႈသဵင် တပ်ႉသိုၵ်းၶေႃႈလၢႆး RCSS ႁဝ်းၶႃႈၵူၺ်းၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉ ဢမ်ႇပႆႇႁၼ်တပ်ႉသိုၵ်းၸိုင်ႈတႆး RCSS မီးပေႃႇလသီႇ တႃႇတေႁဵတ်းႁႂ်ႈပေႃႈမႄႈၵူၼ်းမိူင်းလႆႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ဢမ်ႇဝႃႈတေပဵၼ်လွင်ႈၵဵပ်းၶွၼ်ႇၵေႃႈလီ ဢမ်ႇဝႃႈတေပဵၼ်လွင်ႈတီႉၺွပ်းၵူၼ်းမိူင်းၵေႃႈလီၼႆႉ ဢမ်ႇယၢမ်ႈမီးသေပွၵ်ႈၶႃႈ။ လဵဝ်ၶႃႈ ယၢမ်ႈထူပ်းယၢမ်ႈႁၼ်တႄႉၵေႃႈ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉ တေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA ၸုမ်းတႃႉၽူင်းၵျေႃႇ ၵဵပ်းၶွၼ်ႇၵူၼ်းမိူင်းၵေႃႈ ႁၢဝ်ႈႁႅင်း ၸွမ်းသဵၼ်ႈတၢင်းသၢႆတၢင်း ၸႃႉၶွတ်ႇၸိူဝ်းၼႆႉၶႃႈ။ ယဝ်ႉၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ။ ယဝ်ႉၵေႃႈ တီႉၺွပ်းၵူၼ်းမိူင်းၵႂႃႇသေလႄႈ ႁႂ်ႈဢဝ်ငိုၼ်းၵႂႃႇထုတ်ႇဢဝ်ၵေႃႈမီးၶႃႈ။ ၵွပ်ႈၼၼ် လၢႆးႁဵတ်းလၢႆးသၢင်ႈ တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းလႄႈ သိုၵ်းဢူၺ်းလီပွတ်းႁွင်ႇၼႆႉ ပႅၵ်ႇပိူင်ႈၵၼ်တႄႉတႄႉ ဢမ်ႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈတေမႃးထတ်းသၢင်တူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆႉၼေႃႈ။ ပီႈၼွင်ႉၶႃႈ တေလႆႈႁၼ် တပ်ႉသိုၵ်းဝၢၼ်ႈႁႆးၼႆႉၼေႃႈ SSPP ဢဝ်လုၵ်ႈဢွၼ်ႇ ဢသၢၵ်ႈမွၵ်ႈ 7-8 ၶူပ်ႇ မႃးႁဵတ်းသိုၵ်းၼႆႉၼေႃႈ။ ဢၼ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆ ၶႃႈၸဝ်ႈၼုမ်ႇတႄႉ ႁၼ်ထိုင်ဝႃႈ ၽိတ်းပၵ်းပိူင် မၢႆမီႈၸိုင်ႈမိူင်း ယဝ်ႉၵေႃႈ မၢႆမီႈလုမ်ႈၾႃႉၶႃႈ။ ၵွပ်ႈဝႃႈ သိုၵ်းလုမ်ႈၾႃႉ ဢမ်ႇဝႃႈဝၢၼ်ႈလႂ်မိူင်းလႂ် ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းဢမေႇရိၵၢၼ်ႇ ဢမ်ႇဝႃႈမိူင်းလႂ်သေဢမ်ႇဝႃႈ တႃႇတေဢဝ် ၵူၼ်းဝၢၼ်ႈၵူၼ်းမိူင်း မႃးႁဵတ်းသိုၵ်းႁၢၼ်ၼၼ်ႉ ဢသၢၵ်ႈ 18 ပီၶိုၼ်ႈၼိူဝ်ၶႃႈ။ ၵွပ်ႈၼၼ် လၢႆးႁဵတ်းလၢႆးသၢင်ႈ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၼၼ် တပ်ႉသိုၵ်းဝၢၼ်ႈႁႆးၼႆႉ တေလႆႈဝႃႈ ဢမ်ႇထုၵ်ႇမႅၼ်ႈၼႆႉၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ တေဝူၼ်ႉဝႃႈ တပ်ႉသိုၵ်း RCSS ၶေႃႈလၢႆး ဢဝ်ပီႈၼွင်ႉၸၢဝ်းၶိူဝ်းမိူင်းသလၢႆးၸိုင်ႈတႆး မႃးႁဵတ်းသိုၵ်း ဢသၢၵ်ႈၵႃႈႁိုဝ်ၼႆ 18 ၶိုၼ်ႈၼိူဝ်ၶႃႈ။ ၵွပ်ႈဝႃႈ တပ်ႉသိုၵ်း RCSS ၶေႃႈလၢႆး လႆႈလူင်းလၢႆးမိုဝ်းၵၼ်တင်း ၸုမ်းၵူၼ်းၼွၵ်ႈမိူင်းၶဝ်ၶႃႈ။ မိူၼ်ၼင်ႇၸုမ်း ၸႄႇၼီႇဝႃႇၶေႃးၼႆႉၼေႃႈ လႆႈမႃးလူင်းလၢႆးမိုဝ်းၵၼ်ဝႆႉတင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶႃႈ တီႈငဝ်ႈၸိုင်ႈလွႆတႆးလႅင်း မိူဝ်ႈပီပူၼ်ႉမႃးၼၼ်ႉၵူၺ်းၼႆႉၼေႃႈ ဝႃႈလွင်ႈ တေဢမ်ႇဢဝ်သိုၵ်းလုၵ်ႈဢွၼ်ႇ ဢမ်ႇဢဝ်လုၵ်ႈဢွၼ်ႇမႃးႁဵတ်းပဵၼ်ၵူၼ်းသိုၵ်းၶႃႈ။ ဢသၢၵ်ႈ 18 ပီၶိုၼ်ႈၼိူဝ်ၼႆႉၼေႃႈ ၸင်ႇၵွႆႈမႃးႁဵတ်းသိုၵ်းလႆႈၶႃႈ။ ၵွပ်ႈၼၼ် RCSS ၶေႃႈလၢႆး တေဢမ်ႇဢဝ်လုၵ်ႈဢွၼ်ႇမႃးႁဵတ်းသိုၵ်းလႃးလႃးၶႃႈ။ သင်ဝႃႈလုၵ်ႈဢွၼ်ႇမႃးႁဵတ်းသိုၵ်းၼႆ ၵေႃႈတေမီး လွင်ႈသႄႉၼႄးၶႃႈ။ ၵွပ်ႈဝႃႈလႆႈလူင်းလၢႆးမိုဝ်းၵၼ်တင်းၸုမ်း ၵူၼ်းၼွၵ်ႈမိူင်းၶဝ်ၼႆႉၼေႃႈ ၸဵၼ်ႈၼႆႉဝႃႈၶေႃႈယဝ်ႉၼႆႉၼေႃႈ။ ဢေႃႈၶႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးတႄႉၵေႃႈ ဢမ်ႇလႆႈဢဝ်လုၵ်ႈဢွၼ်ႇ ဢသၢၵ်ႈ 7-8 ၶူပ်ႇ မႃးႁဵတ်းသိုၵ်းၼႆႉၼေႃႈ။ ႁဝ်းၶႃႈတေလႆႈႁၼ်တႄႉၵေႃႈ ပဵၼ်တပ်ႉသိုၵ်းဝၢၼ်ႈႁႆး SSPP ၶႃႈ ဢၼ်ပဵၼ်ၸုမ်းမူၺ်းလီသိုၵ်းပွတ်းႁွင်ႇ ဢဝ်လုၵ်ႈဢွၼ်ႇ 7-8 ၶူပ်ႇ မႃးႁဵတ်းသိုၵ်းႁၢၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပေႃးတေလႆႈထွမ်ႇၵၼ်ၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။